ၶႃႈၼေႃႈ။ သဝ်ၶဝ် ၵူႈတူၼ်ပႃး မႃးၵေႃႈ ၶႃႈၶဝ် ပဵၼ်ဢၼ်သုမ်းၶႃႈ ၵေႃႈ ၼမ်ႉတႃ ၵေႃႈ ၶႂ်ႈတူၵ်းမႃးႁၼ်ၸဝ်ႈၶဝ်ၸိူင်ႉၼႆ။ မိူဝ်ႈၶႃႈၶဝ်လဵၵ်ႉလဵၵ်ႉၼႆႉ ဢီႈၸွင်ႇဝႃႈ ဝတ်ႉဝႃးၸိူင်ႉၼႆၼႆႉ ဢီႈၸွင်ႇမၼ်းၶႅမ်ႉၼႆၼႆႉ မီးၶႃႈ ပဵၼ်ၸွင်ႇမုင်းၶၢႆးၶႃႈ မႃးသွၼ်လိၵ်ႈတီႈလႂ်ဝႃႈၼၼ်။ ဢၼ်ၸိူင်ႉ ၸဝ်ႈၶူးဝိသိၵႃႇၽိၽႃလ ဢၼ်ပဵၼ် ၵႅမ်ၽႃႇမွၵ်ႉၶ သၼ်ႇၸွမ်ပုတ်ႉထ မိူင်းတႆးၼႆႉ ဝႃႈၼႆ ဢၼ်ၸဝ်ႈမႃးတီႈၼႆႈ လႆႈ 20 ပီ တေလႆႈၶၢမ်ႇသွမ်း မၼ်းၵေႃႈလႆႈၵိၼ် မၼ်းၵေႃႈလႆႈၵိၼ်ၼႆၼၼ်ႉၼႃႇ မိူဝ်ႈမႃးသွၼ်လိၵ်ႈတီႈၼႆႈၼႃႇ ႁဵတ်းၼႆလႄႈဝႃႈၼႆ မိူဝ်ႈလဵဝ်ပဵၼ်မႃး ၵႅမ်ၽႃႇမွၵ်ႉၶၼၼ်ႉၼႃႇ ယႃႇၼႃႇ ပဵၼ်သၢႆသုၶမ်းဝႃႈၼႆ မႃးသွၼ်လိၵ်ႈၼႆႉ ၶႅၼ်း ပေႃးၼၼ်ၼႆႉ ယွမ်းၵေႃႈၼၼ်ႉ ၶဵတ်ႇၵႂႃႇၼႆၼႃႇ ၼႆႉၶႃႈ မိူင်းၸဝ်ႈလဵၵ်ႉၼႆႉၼႃႇ ဝႃႈယူႇတီႈယွင်ႈသူၺ်ႇၼႆႉၼႃႇ ၼႆႉ မၢႆဝႃႈ တင်ႈၸႂ်ၶတ်းၸႂ်လႄႈၼႆႉ ပဵၼ်မႃးၵႃႈၼႆႉၶႃႈၼႃႇ ဢၼ်ၼႆႉ ၸဝ်ႈၶွင်လူင်ၵေႃႈၼႆႉ လႆႈဝႃႈ ၸဝ်ႈၶူးလူင်ႁဝ်း သၼ်ႇၸွမ်ပုတ်ႉထ မိူင်းတႆး ၸီႉၼႄသဵၼ်ႈတၢင်းၼႆႉလႄႈ ႁၢင်ႈႁႅၼ်းၵၢၼ်ၼႆႉ လႆႈဝႃႈ မၼ်းၶႅမ်ႉလႆႈ လႆႈဝႃႈၼႃႇ တေႃႇၶဝ် လႆႈယူႇၼႂ်းၵျွင်းၶၢႆႉလႄႈ မွင်ဝႃႈလႆႈဢုပ်ႇၶဝ် မွင်ဝႃႈလႆႈၵိၼ်ၶဝ်မႃးလႄႈ လႆႈၶၼ်ၸႂ်လႄႈ ႁၵ်ႉပေႃႈမႄႈႁဝ်းၼႃႇႁေၼႃႇ၊ ႁၵ်ႉပေႃႈႁၵ်ႉမႄႈႁဝ်းၼႃႇႁေ၊ ႁၵ်ႉသြႃႇသမႃးႁဝ်းၼႃႇႁေ၊ မိူဝ်ႈၵေႃႈ ႁၵ်ႉပီႈႁၵ်ႉၼွင်ႉ ႁၵ်ႉဢူၺ်းၵေႃႉဢူၺ်းသဵဝ်ႈၼႃႇ လႄႈဝႃႈၼႆ ယူႇမႃးလႄႈ တွင်ႈပဵၼ်ဝႃႈၵႃႈၼႆၵႃႈၼၼ်ႉၼႃႇ။ ၸဝ်ႈၶဝ်ၶုၼ်ၵူႈပႃးၼႆႉၵေႃႈ ၶႃႈၶႂ်ႈဝႃႈ ၸဝ်ႈၶဝ်ၼႆႉ သူၼ်ႇလီၶႃႈၶဝ်တႄႉတႄႉၼေႃႈၼႃႇ။ ၸဝ်ႈၶဝ်ဢဝ်ႁႅင်း ႁႅင်းဢၼ်ၸဝ်ႈၶဝ် ဝူတ်ႈတူၺ်းၼႃႈတႃၸဝ်ႈၶဝ် ၵူႈတူၼ်ၵူႈပႃးၼႆႉ ႁႅင်းၵႄႈလိူဝ်ၶႃႈၶဝ်တႄႉတႄႉၼေႃႈ။ ၶႃႈၶဝ်မိူဝ်ႈလဵၵ်ႉလဵၵ်ႉၼႆႉ မၼ်းလႆႈဢိတ်းၶႃႈလူးၼႃႇ။ ၵႃႈၼႆႉ ၵႃႈယွၼ်ႉၵႃႈၼႆႉ ၸဝ်ႈၶဝ်ဝႃႈ ၸဝ်ႈၶဝ်မီးၵၢမ်ႇလီၼႃႇယဝ်ႉဝႃႈ မိူဝ်ႈလဵၵ်ႉလဵၵ်ႉၵၢမ်ႇလီၼၼ်ႉ လူဝ်ႇယဝ်ႉ လူဝ်ႇၶတ်းၸႂ်သွၼ်ႁဵၼ်းမၼ်းမႃးၼႆႉ ၵႃႈၼႆႉ ၼႃႇ ဝႃႈၸဝ်ႈၶဝ်ၶတ်းၸႂ်သွၼ်ႁဵၼ်းမၼ်းမႃးၼႆႉ ပေႃးၼႆၵေႃႈၼႆႉ ယိူင်းဢၢၼ်းၸဝ်ႈၶဝ်ၼႆႉ မၼ်းလႆႈသုင်မႃးလူၺ်ႈၼႆႉၶႃႈၼႃႇ။ လႄႈၵေႃႈ ၵႃႈၼႆႉ ၶၢဝ်းယၢမ်းလၢႆဝၼ်းၶႃႈ ၼႆႉ 45 ဝၼ်းၼႆႉ ပေႃးၼႆ ၸဝ်ႈၶဝ်ၵူႈတူၼ်ၵူႈပႃး ပၢၼ်ၼႆႉ ပၢၼ်ၼႆႉ ဝႆႉမိူၼ်ပီႈမိူၼ်ၼွင်ႉၵၼ်ၼႃႇ။ ဝႆႉမိူၼ်ပီႈမိူၼ်ၼွင်ႉၵၼ် ပႃးလႂ်လူႇသင်ၼႆၵေႃႈ ၸွႆႈထႅမ်ၵၼ်ၼႆ ပေႃးၼႆ ဢၼ်ၼႆႉ ၸဝ်ႈၶဝ်ဝႆႉမိူၼ်ပီႈမိူၼ်ၼွင်ႉၵၼ်ဢေႃႈ။ ထွမ်ႇဢဝ်ၵႂၢမ်းၶူး ဢၼ်သွၼ်ႁဝ်းၸိူဝ်းၼႆႉ ပေႃးၼႆၵေႃႈ